မႅၼ်ႈယူႇ ၶၢဝ်းယၢမ်း 8 မူင်း 41 မိၼိတ်ႉၼႆႉၼေႃႈ။ မိူဝ်ႈၼႆႉ ႁဝ်းတေမႃးထတ်းသၢင်တူၺ်းလွင်ႈဝႃႈ သိုၵ်းၼႆႉ တွင်ႈပိုင်ႈၵူၼ်းမိူင်း ၵမ်ႈပႃႈၼမ်ၼႆႉၼေႃႈ။ ၵမ်ႈပႃႈၼမ်ၼႆႉ တွင်ႈပိုင်ႈၵူၼ်းမိူင်း၊ လူဝ်ႇၶဝ်ႈၵေႃႈ လႆႈယွၼ်းတီႈၵူၼ်းမိူင်း၊ လူဝ်ႇငိုၼ်းၵေႃႈ လႆႈယွၼ်းတီႈၵူၼ်းမိူင်း၊ လူဝ်ႇၵဵပ်းၶွၼ်ႇ ၵဵပ်းၵူၼ်း ၵဵပ်းၵူႈသမ်ႇၵူႈပိူင်ၶႃႈ။ ဢမ်ႇမီးၵူၼ်းမိူင်းၼႆႉ ယူႇဢမ်ႇလႆႈၶႃႈၼႃႇ။ ယူႇဢမ်ႇလႆႈၶႃႈ သိုၵ်းၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ႁဝ်းသမ်ႉႁဵတ်းသင်ပၼ်ၵူၼ်းမိူင်းဢေႈၼႆ ထတ်းသၢင်တူၺ်း။ ႁဝ်းပဵၼ်သိုၵ်း ဢၼ်ဝႃႈၼႃႇ၊ ႁဝ်းပဵၼ်သိုၵ်းတႆး ဢၼ်ဝႃႈ ႁဝ်း ၸိုဝ်ႈႁဝ်းၼႆႉ သိုၵ်းတႆးၼႆႉ ၼိုင်ႈ ႁဝ်းလူဝ်ႇၵႅတ်ႇၶႄပၼ် ၽႅၼ်ႇလိၼ်ဝၢၼ်ႈမိူင်းႁဝ်း၊ သွင် ႁဝ်းလူဝ်ႇၵႅတ်ႇၶႄပၼ်ၸၢဝ်းၶိူဝ်းႁဝ်း၊ သၢမ် ႁဝ်းလူဝ်ႇပူၵ်းပွင်ပၼ်ၸၢဝ်းၶိူဝ်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈႁူႉလိၵ်ႈတႆး၊ ႁႂ်ႈလႆႈႁဵၼ်းလိၵ်ႈတႆး၊ ႁႂ်ႈႁူႉႁၵ်ႉၸိူဝ်ႉၶိူဝ်းတႆး။ ၽေးၶဵၼ်ယၢင်ႇမႃး ႁဝ်းလူဝ်ႇၵႅတ်ႇၶႄပၼ်၊ ဢၼ်ၼႆႉပဵၼ်ၼႃႈတီႈသိုၵ်းတႆး။ ၵႅတ်ႇၶႄပၼ်ၵူၼ်းမိူင်းတႆးၼႃႇ။ ၽေးၶဵၼ်ယၢင်ႇၵေႃႈယဝ်ႉ၊ ပဵၼ်ဢူၺ်းလီႁဝ်းၵေႃႈယဝ်ႉ၊ ပဵၼ်သင်ၵေႃႈယဝ်ႉ၊ ပေႃးဝႃႈပဵၼ်ၵူၼ်းၶိူဝ်းတႆးၼႆ ႁဝ်းတွင်ႈၵႅတ်ႇၶႄပၼ်။ ပဵၼ်ၼႃႈတီႈႁဝ်း တပ်ႉသိုၵ်းတႆး။ လွင်ႈသင်ၵေႃႈယဝ်ႉ၊ ၵူၺ်းၵႃႈ ၼႃႈတီႈ ဝၼ်းမိူဝ်ႈၼႆႉ တပ်ႉသိုၵ်းတႆးႁဵတ်းၼႆႉ ႁဵတ်းသင်ဢေႈၼႆ ၵႃႈဢၼ်ႁဝ်းႁဵတ်း ဢၼ်လႂ်ၵူၼ်းမိူင်းတူၵ်းယွၼ်းၼႆသမ်ႉ ၶဝ်ႁဵတ်းပၼ်လႆႈသင်ၼႆ။ မိူဝ်ႈဢွၼ်တၢင်းၵေႃႈ မိူဝ်ႈတိုၵ်းၵၼ်ပွတ်းႁွင်ႇၵေႃႈ ၵူၼ်းမိူင်းတူၵ်းယွၼ်းဝႃႈ ႁႂ်ႈၵိုတ်းပၢင်တိုၵ်းၼႆ ဢမ်ႇၸႂ်ႈၶႃႈ။ ႁႂ်ႈၵိုတ်းပၢင်တိုၵ်း တႆးတေႃႇတႆးၼႆႉ ဢမ်ႇၶႂ်ႈႁႂ်ႈပဵၼ် ၵမ်းၼႆႉ တူၵ်းယွၼ်းၵႂႃႇ ၶူဝ်းလၢႆးၵေႃႈ ပိူၼ်ႈၵေႃႈယုၵ်ႉဝၢင်းမၼ်းၼႃႇ မိူဝ်ႈၼၼ်ႉ မိူဝ်ႈပီၼၼ်ႉၼႃႇ။ ၵူၼ်းမိူင်းၵေႃႈဝႃႈ ၶိုၼ်ႈမိူဝ်းပွတ်းႁွင်ႇၼႆႉ သူၽိတ်းဢိူဝ်ႈၼႆ ၵမ်းၼႆႉ ၶူဝ်းလၢႆးၵေႃႈ ၵမ်းၼႆႉ ႁၼ်ဝႃႈ ၵူၼ်းမိူင်းပၼ်ႁႅင်းၸႂ်ၶဝ် ပၼ်ႁႅင်းၶဝ်ၼႆ ၵမ်းၼႆႉ ဢၼ်လႄႈ ၶဝ်ဢမ်ႇႁၢၼ်ႉၸႂ်ၼႆႉ ဢၼ် SSPP ဢမ်ႇႁၢၼ်ႉၸႂ်ၼႆႉ ၶူဝ်းလၢႆးၼႆႉၵေႃႈ မီးယူႇလွင်ႈၼိုင်ႈၼၼ်ႉၼႃႇ။ လွင်ႈဢၼ်ဝႃႈ မိူဝ်ႈလႄႈ ဢၼ်ၸဝ်ႈယွတ်ႈသိုၵ်းလႆႈလၢတ်ႈဝႃႈ ၽႂ်ႁဝ်းၵူၼ်းမိူင်း ဢမ်ႇလႆႈမၵ်းမၼ်ႈပၼ်ၼႆ ဢၢႆႈလွႆၶေႃၵေႃႈ ယၢမ်ႈလၢတ်ႈဝႃႈ ဢမ်ႇလႆႈမၵ်းမၼ်ႈပၼ် တၢင်းလႂ်ပဵၼ်တၢင်းလႂ် ဢၼ်ဝႃႈ ပွတ်းႁွင်ႇပွတ်းၸၢၼ်းမၼ်း။ ၵူၺ်းၵႃႈဝႃႈ ႁဝ်းပဵၼ်သိုၵ်းတႆး ႁဝ်းၵႂႃႇလႆႈၵူႈတီႈၼႆႉ ယင်းႁႂ်ႈႁဝ်းသမ်ႉမၵ်းမၼ်ႈၵၼ်မႃးလႄႈ ႁဝ်းသမ်ႉလႆႈမၵ်းမၼ်ႈ။ ဢၼ်ၼႆႉ ၵႂၢမ်းၶေႃႈၼႆႉ ၶဝ်တေဢဝ်မႃးၸႂ်ႉတိုဝ်းတၢင်းပွတ်းၸၢၼ်းၼၼ်ႉ ဢၼ်တီႈၶဝ်ထႅမ်ႁႅင်းသိုၵ်းမႃးတီႈၼႆႈ။ ၵူၺ်းၵႃႈ ပိူၼ်ႈႁၼ်ၶေႃႈၼႆႉသေ ပိူၼ်ႈႁၼ်ႁဝ်းဢဝ်လွင်ႈလဵၵ်ႉလဵၵ်ႉ ဢၼ်ၵႂၢမ်းဢၼ်ၼိုင်ႈၶေႃႈၼႆႉၼႃႇ ႁဵတ်းႁႂ်ႈမၼ်းပဵၼ်ပၼ်ႁႃႁဝ်း တႆးတေႃႇတႆးမႃး ပီယၢဝ်းၶၢဝ်းႁိုင်။ ၼႆႉ တီႈတႄႉမၼ်းဢမ်ႇယၢဝ်းလူး ပီတႆးတေႃႇတႆး တိုၼ်းမႅၼ်ႈၵၼ်မႃး တႄႇမိူဝ်ႈလႂ်ဝႃႈ တႄႇမိူဝ်ႈပၢၼ်ၸဝ်ႈၵွၼ်းၸိူင်း တႃႇၼႆႉ တင်းၵွင်ႇသီႇၵွင်ႇသၢဝ်ၼႆႉ တိုၼ်းမႅၼ်ႈၵၼ် တႄႇမိူဝ်ႈလႂ် ၶဝ်တိုၼ်းမႃးႁဵတ်းၼၼ်ႉ တႄႇမိူဝ်ႈလႂ် တိုၼ်းႁႃလၢႆး ၵမ်းၼႆႉ မႃးၼႄးၸဝ်ႈသိုၵ်းၵႂႃႇၶဝ်ႈ NCA ဝႃႈ ဢၼ် NCA မိူဝ်ႈတၢင်းၼႆႉ NCA မိူဝ်ႈတၢင်းငမ်းယဵၼ်ၼႆႉ ဢၼ်ၶဝ်ႈဢွၼ်တၢင်းဝႃႈၼႆႉ ဢဝ်ၶိင်းသိူဝ်ထႅၼ်ႈၼႆႉ ၶဝ်ႈဢွၼ်တၢင်းဝႃႈ ၵႂႃႇႁႃမႃးၼၼ်ႉၼႃႇ ဢဝ်လွင်ႈငမ်းယဵၼ်ၼႆႉ မိူဝ်ႈၸဝ်ႈသိုၵ်းၵႂႃႇဢုပ်ႇၵူႈၸုမ်းၼေႃႈ ဝႃႈ ၵူဝ်လွင်ႈငမ်းယဵၼ်ႁဝ်း ၵူဝ်ယုမ်ႉၼၼ်ႉ ဢုပ်ႇဢွၼ်တၢင်းမႃးၼႆႉၵေႃႈဝႃႈ ၶဝ်ႁဵတ်းတႃႇပၢႆးမၢၵ်ႈမီးၼႆႉ ၶဝ်တိုၼ်းလၢတ်ႈဝႆႉ ၶဝ်ဢမ်ႇၸႂ်ႈလၢတ်ႈဝႆႉငၢၼ်းၼႆၵေႃႈ ဢၼ်ၼႆႉၶဝ်မွၵ်ႇဝႆႉမိူဝ်ႈၼၼ်ႉၼႃႇ။ ၵမ်းၼႆႉသမ်ႉ ႁဝ်းတေမႃးထတ်းသၢင်ဝႃႈ ၵူၼ်းမိူင်းတူၵ်းယွၼ်းၵႂႃႇ ဝၼ်းမိူဝ်ႈၼၼ်ႉၼၼ်ႉ ၵမ်းၼႆႉၵေႃႈဝႃႈ ၶဝ် ၵမ်းၼႆႉၶဝ်တေမႃးပူဝ်ႉသႂ်ႇတၢင်းသိတ်ႉၶူဝ်းလၢႆးဝႃႈ ၶူဝ်းလၢႆးပူၼ်ႉပႅၼ်မိူဝ်းၼႆႉၼႆ။ ၵမ်းၼႆႉ မိူဝ်ႈၼၼ်ႉၵေႃႈ သိုၵ်းဝႃႈ ႁဝ်းဢမ်ႇလႆႈမၵ်းမၼ်ႈ ႁဝ်းၵေႃႈသူႇဢဝ်ၵႂႃႇလႆႈၵူႈတီႈ ပွတ်းၸၢၼ်း ႁဝ်းၵေႃႈမႃးလႆႈၵူႈတီႈ ပေႃးၵူၼ်းယွၼ်းႁဝ်းပဵၼ်တပ်ႉသိုၵ်းတႆးၼႆဝႃႈ ႁဝ်းတွင်ႈႁဵတ်းပၼ်တႃႇၵူၼ်းမိူင်းတႆး ၵူၼ်းမိူင်းတႆးယွၼ်းၵႂႃႇလႂ်ၵေႃႈ တုၵ်ႉၶမိူဝ်ႈၼၼ်ႉ မိူဝ်ႈၸွၼ်ႈသိုၵ်းမိူဝ်ႈၼႆႉ ပိူၼ်ႈပေႃးလွင်ႈမႃးပီႉၶိုၼ်ႈတႆးၼၼ်ႉၼေႃႈ။ ပေႃးလွင်ႈမႃးပီႉၶိုၼ်ႈတႆး မၼ်းယဝ်ႉဝႃႈ ၵူၼ်းတႆးၵႂႃႇပႅတ်ႇၵေႃႉ ဢေႃႈ ႁႅမ်ပႅတ်ႈ။ ပိူၼ်ႈမႃးပီႉၵူၼ်းၶိူဝ်းတႆး သမ်ႉထႅင်ႈၵူၼ်းမိူင်း ဢမ်ႇၸပ်းၽိၼ်ၸပ်းယႃႈၵၼ်ၵျၢမ်းၼႃႇ မိူဝ်ႈၼၼ်ႉ သမ်ႉႁႂ်ႈမိူဝ်းၽႅတ်ႈယႃႈၼႆႉၼႃႇ ၵမ်းၼႆႉ ၵူၼ်းလၵ်ႉၵူၼ်းယဝ်ႉ မၼ်းသုၵ်ႉသၵ်ႉၼႃႇၵၼ် ၵႂႃႇထိုင် သိုၵ်းဝၼ်းႁႆးၵေႃႈ ၶဝ်ဢမ်ႇႁဵတ်းပၼ်သင်ၼႆ မိူဝ်ႈၼၼ်ႉတႄႉ ၶဝ်လၢတ်ႈ မိူဝ်ႈပီၼၼ်ႉၼႃႇ မိူဝ်ႈဢၼ်သုၵ်ႉသၵ်ႉၼၼ်ႉ။ ၵမ်းၼႆႉ ၸဝ်ႈသိုၵ်းဝႃႈၸိူင်ႉၼႆ ၵမ်းၼႆႉ ဝၢင်းပေႃႈလွင်ႈမိူဝ်ႈၼၼ်ႉ ပေႃႈလွင်ႈမႃးယိုဝ်းၶဝ်တႄႉ ႁဵတ်းၸုမ်းဢုပ်ႇၵၼ် သူၵေႃႈယူႇၶွင်သူ ပေႃးႁဝ်းၵၢၼ်ၼႆႉ သူၵေႃႈပွင်ႇသူ သူမႃးၼႃႈတီႈႁဝ်းပွင်ႇၵၼ် ႁဝ်းဢုပ်ႇၵၼ်လႆႈလူး ႁဝ်းပဵၼ်ၸုမ်းလုၵ်ႉၽိုၼ်ႉမိူၼ်ၵၼ်ၼႆ ႁဵတ်းသင်ႁဝ်းၸမ် တွင်ႈဝႃႈဢဝ်ၸႂ်ႉလၢႆးႁႅင်းလၢႆးတိုၵ်း တိုၵ်းၵၼ်တိၵ်းတိၵ်းၼႆႉၼႃႇ မႃးလမ်းယိုဝ်း မႃးလမ်းတိုၵ်းၵၼ်ၼႆႉ ပေႃးသူႁဵတ်းၼၼ် ပေႃးသူဢဝ်ၵၢၼ်သိုၵ်းၵေႇလီႇ မၼ်းၵေႇလီႇလႄႈ တေႃႇဢၸူဝ်းယႃႉတိုၵ်းၶဝ်ႈမႃးပဵၼ်လၢႆၸဵတ်း လၢႆသိပ်းပီ မိူင်းၸမ်ၽဵဝ်ႈႁဝ်းလႆႈဢၼ်ၼၼ်ႉ သမ်ႉဢဝ်ႁဝ်းလႆႈၼၼ်ႉၼႃႇ ၵွင်ႉၵၢႆႇၵွင်ႉၵေႃႈမႃးတႅၼ်း ၵေႃႈလႃႈတီႈၼႆႈ ၵမ်းၼႆႉ ဝၢင်းပေႃႈလွင်ႈၼႃႇ မိူဝ်ႈၼၼ်ႉ ၵမ်းၼႆႉ ၶဝ်ၸမ်ၸႃႇလမ်ၼႃႇဝႃႈၼႆ ႁဵတ်းဝႃႈ ၸိုဝ်ႈဝႃႈ ၶဝ်ဢဝ်ၵႂၢမ်းၶေႃႈၼႆႉ ထူဝ်းမႃးပွတ်းၸၢၼ်းတီႈၼႆႈ တိုၵ်ႉမႃးႁႃသွၵ်ႈႁႃၵဝ်း ဢဝ်ၵႂၢမ်းၶေႃႈၼႆႉ ပဵၼ်ၶေႃႈဢၢင်ႈၶဝ် တေႃႇလဵဝ်ၼႆႉ ၶဝ်တိုၵ်ႉဢဝ်ၸႂ်ႉတူဝ်ၼၼ်ႉၼႃႇ။ မိူဝ်ႈတၢင်းဝၢၼ်ႈ ၶူဝ်းလၢႆးပူၼ်ႉပႅၼ်မိူင်းပွတ်းႁွင်ႇ ၵမ်းၼႆႉ ၶူဝ်းလၢႆးမႃးယဝ်ႉ ပွတ်းႁွင်ႇ ပွတ်းၸၢၼ်းယဝ်ႉ ၵမ်းၼႆႉ ၶဝ်ဢဝ်တီႈၶေႃႈၵႂၢမ်းဢၼ်ၼၼ်ႉၼႃႇ တီႈၵဵပ်းဢဝ်တူဝ်ၼၼ်ႉ ဢၢႆႈလွႆၶေႃၵေႃႈ ဢဝ်မႃးလူင်းလႄႈၼႃႇ တူဝ်ၼၼ်ႉၼႃႇ ဢဝ်မႃးလူင်းဝၼ်း ဢဝ်မႃးလူင်းဝၼ်းၼႆႉ ၵႂၢမ်းၶေႃႈၼၼ်ႉ ဝၢင်းပလွင်ၼႃႇ ၵမ်းၼႆႉ ၶဝ်ၸဵပ်းတၢင်တႅၼ်းပလွင်ၼႃႇ ၼႆဝႃႈၼႃႇ ဝႃႈၸဝ်ႈသိုၵ်းဝႃႈၼၼ်မၼ်းၼႃႇ ယုမ်ႇမၼ်းယဝ်ႉ ႁဵတ်းၼႆ မၼ်းလၢတ်ႈၵႂၢမ်းၼႆႉ ၶႅင်ၼႃႇ တီႈဝႃႈၼၼ်။ ၸဝ်ႈသိုၵ်းၵေႃႈ ပဵၼ်ၵူၼ်းလၢတ်ႈသိုဝ်ႈ ပဵၼ်ၵူၼ်းလၢတ်ႈသိုဝ်ႈ ၵေႃႈမိူၼ်ၼၼ်တႄႉ ပဵၼ်ၵူၼ်းလၢတ်ႈသိုဝ်ႈ။ ၵမ်းၼႆႉ ၶဝ်သမ်ႉၵႄႈလၢတ်ႈၸႂ် ၵမ်းၼႆႉ ဢဝ်လွင်ႈၼႆႉ ၽူႈသိုၵ်းမႃး ၵေႃႈ ၵူၼ်းမိူင်းၵေႃႈ တုၵ်းယွၼ်းဝႃႈ ႁႂ်ႈၵၢၼ်ၵိုတ်းပၢင်တိုၵ်း ၼႂ်းဝၼ်းမိူဝ်ႈၼႆႉ တုၵ်းယွၼ်းတေႃႇသိုၵ်း SSPP ၼႆႉ ၶဝ်ဢမ်ႇၸႂ်ႈထွမ်ႇၶႃႈလူး။ ၶဝ်ဢမ်ႇဢဝ်ဝႆႉၼမ်ႉၼၵ်းသင် ဢမ်ႇဝႆႉၵႃႈၶၼ်သင်။ ၵေႃႈ ပေႃးလူဝ်ႇၵူၼ်း လူဝ်ႇၶွၼ်ႇ လူဝ်ႇၵူၼ်းသင်ဢႃႈ မႃးၶၢၼ်းၵူၼ်းမိူင်းၵူႈမဵဝ်း။ ဢၼ်ၼႆႉ ၵူၼ်းမိူင်းပွတ်းႁွင်ႇၵေႃႈ တိုၼ်းႁူႉႁၼ်ဢေႃႈၶႃႈ ဝၼ်းမိူဝ်ႈၼႆႉ။ ပွတ်းႁွင်ႇမၼ်းၵေႃႈ ပွင်ႇၵႂႃႇယဝ်ႉလူးဝႃႈ ၵူၼ်းႁိူၼ်းၶၢဝ် ယၢမ်ႈဢဝ်သဵင်မႃးဢတ်းၼႄပီႈၼွင်ႉၶဝ်ၼၼ်ႉဝႃႈ ႁဵတ်းသင်ၵေႃႈ လၢတ်ႈသင်ၵေႃႈယဝ်ႉ မၼ်းမီးလွင်ႈသင်တႅမ်ႈလီၵႂႃႇ ထိုင်ၸဝ်ႈႁၢၼ်ၸၢႆးသူးယွၼ်း မၢႆၽူင်းယင်းၵေႃႈ ထူဝ်းဢမ်ႇလႆႈၼႆၶႃႈ ၵေႃႈယၢမ်ႈဢဝ်မႃးလူင်းဢဝ်လူး မိူဝ်ႈၼၼ်ႉ။ ဝၼ်းမိူဝ်ႈၼႆႉ ပလွင်ပယၢင်ႇၶဝ် ဢၼ်ပိူၼ်ႈႁဵတ်းလႄႈ ပိူၼ်ႈလႆႈ ပိူၼ်ႈတိုၵ်း ပိူၼ်ႈလႆႈ ပိူၼ်ႈၵေႃႈဢဝ်ၵႂႃႇယဝ်ႉ ဝၼ်းမိူဝ်ႈၼႆႉ။ ၵမ်းၼႆႉ ႁဵတ်းသင် ပေႃးႁဝ်းႁဵတ်းၵၢၼ်မိူင်း ႁဝ်းႁဵတ်းတႃႇပေႃႈမႄႈၵူၼ်းမိူင်းတႆး ႁဵတ်းသင်ႁဝ်းသမ်ႉၶႅၼ်ၽႅၼ်ႇလိၼ်ႁဝ်းလႃႇ ဝႃႈၼၼ်။ ႁဵတ်းသင်ႁဝ်းမႃးၶႅၼ်တေႃႇတႆးႁဝ်း ဢၼ်ၼႆႉ ပီႈၼွင်ႉဝႃႈ ထတ်းသၢင်ၼႆႉၼႃႇ။ ႁဵတ်းသင်ႁဝ်းမႃးႁၢႆႉတေႃႇတႆးႁဝ်းၵူၺ်းလႃႇ။ ႁႂ်ႈထၢမ်တူၺ်းၸုမ်း SSPP ၼေႃႈ။ ႁဵတ်းသင်ႁဝ်းမႃးၶႅၼ်ၼႃႈတီႈတေႃႇတႆးႁဝ်း ၶႅၼ်ဢဝ်ၵႂၢမ်းၶေႃႈၼႆႉလႄႈ ႁဵတ်းတၢင်းတႆးလီလီ ယွမ်းဝႃႈၼႆ မၼ်းတေမီးၼမ်ၼႆၼႆၶႃႈ။ မၼ်းဢမ်ႇၸႂ်ႈလွင်ႈၼႆႉၵူၺ်း။ ဢၼ်ၼႆႉ လွင်ႈၼႆႉပဵၼ်ၶေႃႈၼႃႈတိူဝ်ႈၶဝ်ၵူၺ်း ၶေႃႈၼႃႈတီႈၶဝ်တေႁဵတ်း ႁဵတ်းႁၢႆႉတေႃႇၽႅၼ်ႇလိၼ်တႆးႁဝ်း။ ပေႃးဢမ်ႇဢဝ်ၵႂၢမ်းၶေႃႈၼႆႉလၢတ်ႈၼႆ မၼ်းၸၢင်ႈယၢင်ႈလၢတ်ႈဢဝ်ၶႃႈလူး ဝၼ်းမိူဝ်ႈၼႆႉ။ ပိူၼ်ႈတူၺ်းယႃႉႁႂ်ႈၵိုတ်း ယႃႇမႃးႁႂ်ႈပွတ်းၸၢၼ်းၼႆႉ ၵေႃႈထိုင်တီႈမိူဝ်ႈႁႃၵဝ်ႈၼင်ႇ ၸဝ်ႈၵူႈဢၢင်ႈ တေႃႇထိုင်မႃးလမ်းယိုဝ်းတင်း ဝၼ်းၼႆႉ မူၼ်ႇသၢႆးၶၢဝ် ထိုင်တီႈမိူဝ်းတင်းၵိင်းတွင်း တီႈမိူဝ်းတင်းမုၼ်ႁၢၼ်ၼႆႉ ပဵၼ်တၢင်းဝၢၼ်ႈၵိူတ်ႇမိူင်းၼွၼ်းဝႃႈ တင်းၼႃးၵွင်းၼႃးသႆး တင်းၼမ်ႉသွမ်ႈၵႂႃႇတင်းမုၼ် ပဵၼ်တၢင်းပွတ်းၸၢၼ်းၼၼ်ႉၼႃႇ မုၼ် ပွတ်းၸၢၼ်းတင်းၶူဝ်းလၢႆး ၶူဝ်းလၢႆးပဵၼ်ယူႇဝႆႉၼႃႇ ၼၼ်ႉလႄႈ ၵွပ်ႈပိူဝ်ႈၼၼ်လႄႈ ၶဝ်ဢဝ်ၶေႃႈၼႆႉသေ ႁႅၼ်းသိုၵ်းမႃး လေႃႇတိုၵ်းဢမ်ႇယဝ်ႉဢမ်ႇဝၢႆးၼႆႉ တီႈတႄႉမၼ်းတႄႉ ပဵၼ်ၼႃႈတိူဝ်ႈမၼ်းၵူၺ်းၶႃႈ၊ ပဵၼ်ၶေႃႈပိုတ်ႇပၢင်တိုၵ်းဝႆႉ။ ဢၼ်တေၼမ်သေၼၼ်ႉၼႆႉ မၼ်းမီးၶႃႈ။ မၼ်းမီးၼွၵ်ႈၼႃႈၼုင်ႈၶူဝ်းၼႆႉၼႃႇ။ ဢၼ်ၼႆႉၶဝ် မိူဝ်ႈဝၼ်းမိူဝ်ႈၼႆႉၼႆႉ မိူၼ်တင်းၶဝ်ၶၢႆၵိၼ်ၽႅၼ်ႇလိၼ်တႆးၶႃႈၼႃႇ SSPP ၼႃႇ။ မၼ်းၶွႆႈ ၵွပ်ႈပိူဝ်ႈဝႃႈ ႁဵတ်းဢၼ်ၼႆႉ ဢၼ် ႁဵတ်းသင် ပွတ်းႁွင်ႇဝၼ်းမိူဝ်ႈၼႆႉ ၶဝ်သမ်ႉ ၶဝ်ဝႃႈ ဢၢႆႈမွႆႇၶေႃ ပူၵ်းပွင်ပၼ် လွင်ႈၶိုၼ်ႈယႂ်ႇ ဝၼ်းမိူဝ်ႈၼႆႉ မၼ်းႁၼ်ပူၵ်းပွင်သင်သေမဵဝ်း ႁဵတ်းသင်လႄႈ ပူၵ်းပွင်သင်မဵဝ်း။ ဝၼ်းမိူဝ်ႈၼႆႉ ၶဝ်ဝႃႈ ၶဝ်ယူႇလႆႈ ၶဝ်ဢုပ်ႉပိူင်ႇလႆႈ ၵူၺ်းၵႃႈ ၶဝ်ဢႃသူပ်းဢႃၵႂၢမ်းလႆႈၵွၼ်ႇၶႃႈ။ တႃႇတေတူင်ႉႁႂ်ႈၵေႃႈ ဢမ်ႇတူင်ႉလႆႈ ဝၼ်းမိူဝ်ႈၼႆႉ။ တႃႇတေတူင်ႉဢႃႈ တူင်ႉမႃးၵေႃႈ ပေႃးယၢပ်ႇဢႃႈ ပေႃးဝႃႈ ပေႃးႁႄႉပၼ်ၶဝ်ၼၼ်ႉၼႃႇ ပိူၼ်ႈ ၸုမ်းၵူဝ်းၵၢင်ႉၶဝ် PDF ၶဝ် ၸိူဝ်းၼႆႉ ၵပ်း TNLA ပိူၼ်ႈၽဵဝ်ႈၶဝ်တေမႃးလႄႈ ပိူၼ်ႈၸင်းၶဝ်ဢဝ်ၼႃႇ သိုၵ်းၼႆႉၼႃႇ သိုၵ်း SSPP ၼႆႉၼႃႇ။ ၵမ်းၼႆႉ သမ်ႉမၼ်း ၼႆႉၸဝ်ႈသိုၵ်းဝႃႈ မိူဝ်ႈဝႃးၼႆႉ ဢၢႆႈလွႆၶေႃဝႃႈ ၼႆႉၸဝ်ႈသိုၵ်းဝႃႈ မိူဝ်းယႃႉႁႂ်ႈပလွင်တိုၼ်ႇဝႃႈ မိူဝ်းယႃႉႁႂ်ႈပလွင်ႁႅင်းၼႆ ယိင်ႈၸႂ် ၵွပ်ႈသူဢဝ်ယုၵ်ႉၵၼ်ဝဵင်း သူၶႅၼ်တႆးတေႃႇတႆးၼႆႉ သူၵႂႃႇႁွင်ႉၶဝ် ပဵၼ်ၵူၼ်းႁွင်ႉၶဝ်မႃးလူး။ ၵူၼ်းမိူင်းၶဝ်တိုၼ်းမွၵ်ႇလၢတ်ႈၶႃႈလူး တီႈၶဝ်ႁွင်ႉၵူၼ်းမိူင်း ဢုပ်ႇမၼ်းၼႃႇ တီႈမိူင်းယႂ်ႇမၼ်းၵေႃႈလႆႈၵၼ်ၼၼ်ႉ။ ၵူၼ်းမိူင်းယဵၼ်လႆႈ ၵူၼ်းဝႃႈ ပလွင်ၼႆႉ ၽႂ်ၶဝ်ၶႃႈၵေႃႈဢမ်ႇလႆႈႁွင်ႉမႃး၊ ၵူဝ်းၵၢင်ႉၶဝ်ၵေႃႈဢမ်ႇလႆႈႁွင်ႉမႃး၊ ပဵၼ်ၽႂ်ၵေႃႈႁွင်ႉမႃးလႃႈၼႆ ၵူၼ်းမိူင်းလၢတ်ႈလႆႈၼႆ။ သင်ၵေႃႈမႃးလူင်းၵူၼ်းႁိူင်း ၽႂ်ၵေႃႈ ဢၼ်ႁွင်ႉၵေႃႈႁွင်ႉ ႁွင်ႉမႃး သမ်ႉဝႃႈၸဝ်ႈ ပေႃးမႃးပေႉၵိၼ်ႁဝ်း ႁဝ်းၵေႃႈတၢင်ႇသူ သမ်ႉႁဵတ်းပၼ်ႁဝ်းလႆႈၼႆ ၵူၼ်းမိူင်းဝႃႈၼႆ။ ၵူၺ်းၵႃႈ ၵေႃႉဢၼ်လၢတ်ႈၼႆႉၵေႃႈ တေပဵၼ်ႁိုဝ်ဢမ်ႇႁူႉ တေႃႈလဵဝ်လႆႈၼႃႇ။ ၼႆႉ ဢၼ်ၼႆႉပဵၼ်လွင်ႈဢၼ်ပဵၼ်တႄႉမၼ်းယူႇ ဝၼ်းမိူဝ်ႈၼႆႉၼႃႇ။ ယိၼ်း ဢၼ်ၶဝ်ၼႃႈတိူဝ်ႉ ထူဝ်းသိုၵ်းမႃးၼႆႉ မၼ်းၸႂ်ႈဝႃႈ ၼၼ်ႉၵူၺ်း ၶဝ်လႆႈမီးၽႅၼ်ၵၢၼ် ၵမ်းၼႆႉ ၽႅၼ်ၵၢၼ်ဝႆႉၼႆႉ ၵမ်းၼႆႉ ၶဝ်ၵေႃႈဢဝ်ၵွင်ႈဢဝ်မၢၵ်ႇယၢင်ႇတီႈပီႈဢၢႆႈၶဝ်မႃးလူး UWSA မႃးၼမ်ၼႃႇၼႃႇ။ ပေႃးၼၼ် ဢၼ်ယူႇ ၵေႃႈဢဝ်မႃးၼမ်ၼႃႇ ၵမ်းၼႆႉ မၼ်းၸၢင်ႈယၢင်ႇတႅၼ်းၼႃႇ မၼ်းႁဵတ်းၵၢၼ်တႅၼ်း ၵေႃႈလႆႈဢဝ်ၽႅၼ်ႇလိၼ်ၼႆႉ ယုၵ်ႉၵၼ်ၶဝ်ၼၼ်ႉၼႃႇ။ ဝၼ်းမိူဝ်ႈၼႆႉ ၵမ်းၼႆႉ ၸၢဝ်းၶိူဝ်းၼႆႉ ပိူၼ်ႈမီးၽႅၼ်လူး ပိူၼ်ႈမီးၽႅၼ် ပိူၼ်ႈမႃးၸွႆႈတိုၵ်းတႆးၵၼ်ၵေႃႈ ၶိုဝ်း ပိူၼ်ႈမီးၽႅၼ် ပေႃးႁိုဝ် ပေႃးပိူၼ်ႈၽႅၼ်ပိူၼ်ႈလႆႈဢဝ် ပိူၼ်ႈလႆႈဝဵင်းပွတ်းႁွင်ႇယဝ်ႉဢႃႈ ၸင်ႇပလွင်ၶဝ်ၵေႃႈ ၶႄႇႁူဝ်ၽႄႈလူး SSPP ၼႆႉ ၵူဝ်းၵၢင်ႉၵေႃႈ ပေႃးမႃးၼႃႈတီႈႁဝ်း ယိုဝ်းပႅတ်ႈၼႆၼေႃႈ ၶဝ်တိုၼ်းမၵ်းမၼ်ႈဢဝ်ဝႃႈ ယႃႇမႃးၵဝ်း ယႃႇမႃးယုင်ႈၸွမ်း ၸုမ်းလႂ်ၵေႃႈ တေဢမ်ႇလႆႈမႃး သူႇယုင်ႈဢူၼ်ၵဝ်းၸွမ်းၼႆ ၶဝ်တိုၼ်းဝႃႈၼႆ ဢဝ်လူး ၸုမ်းၵူဝ်းၵၢင်ႉၶဝ် TNLA ၶဝ်ၼၼ်ႉၼႃႇ ၸုမ်းၶၢင်ၶဝ်ၼႆႉ ၸိူင်ႉၼႆၼႃႇ ၶဝ်တိုၼ်းဢဝ်လူးဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပိူၼ်ႈဢဝ်လူး။ ၵမ်းၼႆႉသမ်ႉ ဢၼ်လႆႈလူဝ်ႇၸႂ်ႉၶဝ်ၵေႃႈ မီးပီႈဝႃႉၶဝ်ၼႆႉၼႃႇ လူဝ်ႇၸႂ်ႉၶဝ် လူဝ်ႇၸႂ်ႉၵၢၼ်ၶဝ်ၼႆႉ လႄႈဢဝ်ၶဝ်ထူဝ်းၼႃႈမႃးယိုဝ်းတႆးၵေႃႈ လႆႈၸႂ်ႉၶဝ်မႃးယိုဝ်းတႆးၵၼ်ၼႃႇ။ ဢၼ်ၼႆႉပဵၼ်လွင်ႈလီတၢင်းယုပ်ႈယွမ်းႁဝ်း ဝၼ်းမိူဝ်ႈၼႆႉ တၢင်းယုပ်ႈယွမ်းႁဝ်းၼႆႉ ႁဝ်းယုပ်ႈယွမ်းၼႆႉ ၵွပ်ႈပိူဝ်ႈႁဝ်းဝူၼ်ႉၵႅပ်ႈ ႁဝ်းၵူၼ်းလူင်မၼ်းၼႆႉ မၼ်းဢဝ်တႃႇၵျေႃႇတႃႇသိူဝ်းၵူၺ်း ၵၢၼ်ဝၢၼ်ႈမိူင်းၼႆႉ မၼ်းဝူၼ်ႉၼေႃႈၶႃႈ မၼ်းယူႇၼိူဝ်ပလၢင်ႇသႅင်ၼေႃႈ ၵေႃႈၶႂ်ႈၵိၼ်မိူဝ်ႈလႂ်ၵိၼ် ၶႂ်ႈၼွၼ်းမိူဝ်ႈလႂ်ၼွၼ်း ၶိုၼ်းမီးၵူႈတီႈ ၵမ်းၵႂႃႇတီႈ ၵမ်းမႃးမိူင်းထႆးၼႆႉ ႁိမ်းသူႈၼႆႉ ၵမ်းၵႂႃႇၽူးၵဵတ်ႉၼႆႉ ၵႂႃႇတီႈ ၵမ်းၵႂႃႇမိူင်းၶႄႇၼႆႉ ၶဝ်ၵႂႃႇလႆႈၵူႈတီႈၶႃႈလူး ၵူၼ်းလူင် ၶဝ်မီးႁိူၼ်းၵူႈတီႈ ၶဝ်ဢမ်ႇၸႂ်ႈမႆႈၸႂ်ၶႃႈလူး ၶဝ်ဢမ်ႇၸႂ်ႈ ပိူၼ်ႈတင်ႈတၢင်ႇ ၵူၼ်းၶႂ်ႈတၢႆၵေႃႈ ၶႂ်ႈတၢႆ ပဵၼ်ယၢင်ႇပဵၼ် ၶဝ်ဢမ်ႇမႆႈၸႂ်ၶဝ်လူး၊ ၶဝ်ယူႇၼိူဝ်ၵွင်ငိုၼ်းၵွင်ၶမ်းလူး၊ ၶဝ်မီးၵူႈတီႈ၊ လုၵ်ႈၼၢင်းၼၢင်းမေး ၶဝ်မီးၵူႈတီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဢမ်ႇဝူၼ်ႉလူး ဝႃႈၵူၼ်းမိူင်းတေပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ၵူၼ်းမိူင်းၼႆႉ လုၵ်ႉယွၼ်းယၢၼ်သင်ၵေႃႈ ႁႅင်းၶဝ်ဢမ်ႇတွင်းဝူၼ်ႉႁႂ်ႈၵၼ်လႃႈ။ ပဵၼ် မိူဝ်ႈၶဝ်ပႆႇလႆႈ မိူဝ်ႈၶဝ်ၶႂ်ႈလႆႈၼႆႉ ၶဝ်တေပဵၼ်တၢင်းယုင်ႈ သိုၵ်းၼႆႉၼႃႇ။ မိူဝ်ႈၶဝ်ၼၼ်ႉ ၶဝ်တေမႃးဢဝ် ၵမ်းၵႂႃႇႁွင်ႉၵူၼ်းမိူင်း ၶိုၼ်ႈပၢင်ၵုမ်မႃးလၢတ်ႈယုင်ႈယုင်ႈဝႃႈ တိုၵ်းသူၼ်းၸႂ် ပေႃးႁဝ်းတိုၵ်းပဵၼ်တိုၵ်း ပေႃးဝႃႈ ၽႂ်လုၵ်ႉမႃးတေႁဵတ်းသိုၵ်းၼႆႉ ၶႃႈလဵဝ်ၵွင်ႉၵွၼ်ႇ ၶႃႈဢၢပ်ႈပၼ်ၵမ်းလဵဝ်ၼႆၼႃႇ။ ၵႂၢမ်းလၢတ်ႈၶဝ်ၼႆႉ ၵူၺ်းၵႃႈ ပေႃးၵႂႃႇႁဵတ်း မၼ်းၸႂ်ႈၸိူင်ႉၼၼ်ၶႃႈ။ ပေႃးႁဝ်းလူဝ်ႇၶဝ်မႃးၼႆ မၼ်းၸႂ်ႈၸိူင်ႉၼၼ်ၼေႃႈ။ မိူဝ်ႈၶဝ်လူဝ်ႇႁဝ်းၼၼ်ႉလႄႈ ၶဝ်တေတဵၵ်းၶၢၼ်းဢဝ်၊ ပေႃးဝႃႈလၢတ်ႈလီဢမ်ႇလႆႈ ၶဝ်တေဢဝ်လၢႆးၵျၢမ်းဢဝ်ၶႃႈလူး။ ပီႈၶဝ်ႁဵတ်းႁႂ်ႈၵူၼ်းမိူင်းပဵၼ်ၼၼ်ၶႃႈ။ ၵမ်းၼႆႉ ပေႃးဝႃႈႁဝ်းလူဝ်ႇယၢင်ႇ ႁဝ်းတုၵ်းယွၼ်းၵႂႃႇတဵမ်တီႈၵႂႃႇ ၸွင်ႇၶဝ်တွပ်ႇႁႂ်ႈၶေႃႈ။ ၵူၼ်းမိူင်းၼမ်ႉၶမ်း ၵူၼ်းမိူင်းထုင်ႉမၢဝ်း ယွၼ်းတုၵ်းယွၼ်းၼႆႉ ယႃႇထွႆ ယႃႇထွႆ။ ဝၼ်းမိူဝ်ႈၼႆႉ ၶဝ်ဢမ်ႇႁတ်းယူႇၶႃႈလူး၊ ၶဝ်ၵေႃႈလႆႈထွႆပဵၼ်မူတ်းလူး။ ၸိူင်ႉၼၼ် ပိူၼ်ႈၵူဝ်းၵၢင်ႉဝႃႈ TNLA ၸႂ်ႉထွႆ ဝႃႈဢမ်ႇထွႆ ၶဝ်ယႃႉၵိၵ်ႉယႃႉလၢတ်ႈၼႃႇ၊ ၶဝ်ပိူၼ်ႈတၢပ်ႈတႄႉလူး၊ ၵေႃႈပိူၼ်ႈထိုင်ပိူဝ်ႉမၢႆ ပိူၼ်ႈထိုင်ယိူင်းမၢႆပိူၼ်ႈၼႃႇလူး။ ဝၼ်းၼႆႉ ဝၼ်းမိူဝ်ႈၼႆႉ ႁဝ်းၵႂႃႇပဵၼ်ၵူၼ်းၵႂႃႇႁွင်ႉပိူၼ်ႈမႃးလူး။ TNLA ဢၢႆႈ SSPP ၼႆႉ ပဵၼ်ၵူၼ်းၵႂႃႇႁွင်ႉမႃးၸွႆႈတိုၵ်းတႆးၵၼ်ၼႃႇ။ ဢမ်ႇတူၺ်းလႃႈ ဝၼ်းမိူဝ်ႈၼႆႉ ၵမ်းၼႆႉ ဢၼ်သူတိုၵ်ႉႁဵတ်းယူႇ ဝၼ်းမိူဝ်ႈၼႆႉၵေႃႈ ဝၼ်းၼိုင်ႈမႃးၵေႃႈ ပိူၼ်ႈတေႁဵတ်းႁႂ်ႈသူႁဵတ်းၼၼ်ႉၼႃႇ။ ၵေႃႈသူႁၼ်ဢဝ်လူး ငဝ်းလၢႆးဝၼ်းမိူဝ်ႈၼႆႉ ဝႃႈပဵၼ်ႁိုဝ်။ ပေႃးဝၼ်းၼိုင်ႈမႃးၼႆႉ ပိူၼ်ႈထိုင်ပဝ်ႉမၢႆပိူၼ်ႈ ပိူၼ်ႈထိုင်ယိူင်းမၢႆပိူၼ်ႈၼၼ်ႉၼႆႉ ပိူၼ်ႈၵေႃႈတေမီးၵႃႈၶၼ်ၼေႃႈ၊ ပိူၼ်ႈတေဢမ်ႇႁၼ်ၵႃႈၶၼ်ႁဝ်းယဝ်ႉ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႅင် ဝၼ်းမိူဝ်ႈၼႆႉၵေႃႈ ၶဝ်ဢမ်ႇႁတ်းၶႅင်တေႃႇၶႃႈလူး၊ ၶဝ်ဢမ်ႇႁတ်းၶႅင်တေႃႇၽႂ် လွင်ႈ SSPP တူၺ်းလႃႈ မီးတႄႉၶႅင်တေႃႇတႆးၵူၺ်း။ လွင်းတူၺ်းလႄႈ ပီႈၼွင်ႉၶဝ် ထတ်းသၢင်တူၺ်းၼႃႇ။ ၵွပ်ႈၼၼ်လႄႈ မႂ်ႇသုင်ၶႃႈ ပေႃးလၢတ်ႈၼမ်ၵေႃႈ တေယၢဝ်းဢိတ်းၼိုင်ႈ၊ ပေႃးဢဝ်ၼမ်မႃး ဢဝ် 10 ပၢႆမိၼိတ်ႉ ပေႃးၼမ်ၼႃႇ ၵေႃႈတူၺ်းၵေႃႈ တၢင်းမိူင်းႁဝ်း တေသဵင်ႈၵၢၼ်ၼႆႉ ၵႃႈယၢင်ႇၵေႃႈ တေသဵင်ႈၼမ်ၼႃႇ။ ၵွပ်ႈၼၼ်လႄႈ မႂ်ႇသုင်ၶႃႈ။